ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 25 3 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ လီ မီးလၢႆႁူဝ်ၶေႃႈၶၢဝ်ႇ တီႈတေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်သိုင် သင်ႇၶႃႇၸဝ်ႈ လႄႈ ပႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၵွပ်ႈပိူဝ်ႈသင်ၼႆ ၶႃႈႁဝ်းၸၢႆးဝၼ်း လႆႈၶတ်းၸႂ်လၢတ်ႈၶၢဝ်ႇ လႄႈ ဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉ ဝႃႈၸိူင်ႉႁိုဝ် ဢၼ်တီႈၶႃႈႁဝ်းလႆႈလၢႆႉသူတ်း လူင်းၵႂႃႇၼႂ်းၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်း မွၵ်ႇမွင်းႁူၼ် ၵူၼ်းမွင်းႁၵ်ႉၼၼ်ႉ ၼႆၶႃႈၼေႃႈ။ ယွၼ်းၼွမ်း ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၵမ်ႉထႅမ် ၶႃႈႁဝ်းၸၢႆးဝၼ်း တီႈဢၼ်လႆႈလၢတ်ႈႁႅင်းၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ တေမီး တီႈၼႂ်းၸႄႈဝဵင်းမိူင်းၼွင် ၼႆၵေႃႈ ၸႄႈဝဵင်းမိူင်းၼွင် ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ တေပဵၼ်ၸုမ်း SSPP ၶူဝ်းၶဵဝ် ၽဵဝ်ႈလၢင်ႉ ၽဵဝ်ႈလၢင်ႉ ၸုမ်းၵျႃႉၽႅတ်ႉ တီႈဝဵင်းမိူင်းသူႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈလၢႆႁူဝ်ၶေႃႈၶၢဝ်ႇသေ ထွမ်ႇပၼ်ႁႂ်ႈပေႃးသုတ်း ယဝ်ႉၸင်ႇတေႁူႉတီႈပွင်ႇမၼ်း ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တီႈၼႂ်းၸႄႈဝဵင်းမိူင်းၼွင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႂ်ႇသုင်ၶႃႈ ပီႈၸၢႆးဝၼ်း ဢၢၼ်ႇပၼ်ၶၢဝ်ႇႁူဝ်ၼႆႉၽွင်ႈၶႃႈ။ ၶႃႈ တၢင်းမိူင်းၼွင်ၼႆႉ ၶူဝ်းၶဵဝ် ၶဝ်ဢဝ်ၶႄႇၵျႃႉၽႅတ်ႉ မႃးပွႆႇဝႆႉ ၶဝ်တေဢဝ်ၼႃး ၶဝ်တေဢဝ်ၼႃး ဢဝ်သူၼ်ၵူၼ်းမိူင်း ၶၢႆပၼ်ဝႃႉ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈမႃး ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၸႂ်ႈလွင်ႈတႄႉႁိုဝ် ဢမ်ႇၸႂ်ႈလွင်ႈတႄႉၼႆ ပီႈၼွင်ႉၵူၼ်းၼႂ်းပိုၼ်ႉတီႈၶဝ် တိုၼ်းႁူႉလီၶႃႈ။ ၵူၺ်းၵႃႈ ၵူၼ်းၼႂ်းပိုၼ်ႉတီႈၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၼွင်ၼႆႉၼႆႉ လႆႈယိၼ်းၶၢဝ်ႇမႃးႁိုင်ယဝ်ႉၶႃႈ။ ၵွပ်ႈသင်လႄႈ ၶႃႈလႆႈယိၼ်းၶၢဝ်ႇမႃးႁိုင်လႃႇၼႆ တီႈၼႂ်းၸႄႈဝဵင်းမိူင်းၼွင်ၼႆႉ ၵူၺ်းၵႃႈ ဝၢၼ်ႈတႄႉ ၶႃႈႁဝ်းတေဢမ်ႇလၢတ်ႈ၊ ယဝ်ႉၵေႃႈ ဢိူင်ႇမၼ်းၵေႃႈ ၶႃႈႁဝ်းတေဢမ်ႇလၢတ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ သိုၵ်းၶူဝ်းၶဵဝ် SSPP ၶဝ် ယၢႆႉၸုမ်းၵျႃႉၽႅတ်ႉ တီႈမိူင်းယႆ မႃးပွႆႇဝႆႉၼႆႉ တီႈၼႂ်းၸႄႈဝဵင်းမိူင်းၼွင် တေပဵၼ်ၽၢႆႇတူၵ်းမိူင်းၼွင်ႁိုဝ် တေပဵၼ်ၽၢႆႇတူၵ်းမိူင်းၼွင်ႁိုဝ်ၼႆ ၼၼ်ႉတႄႉ ၶႃႈႁဝ်းၵေႃႈ တေဢမ်ႇလၢတ်ႈၶႃႈၼႃႈ။ ၵူဝ်မၼ်းတုမ်ႉတိူဝ်ႉ ၵူၼ်းမိူင်းႁဝ်းၶႃႈ ၽၵ်းၵႃႈၵူၼ်းမိူင်းႁဝ်းၶႃႈ ၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈ ၸိူဝ်းၼၼ်ႉ ၵူဝ်ၶဝ်ၼႄသႂ်ႇဝႃႈ ၵူဝ်ၶဝ်ၼႄသႂ်ႇဝႃႈ ၸုမ်းၵူၼ်းမိူင်းႁဝ်းၶႃႈၼၼ်ႉ ၵပ်းသိုပ်ႇတိတ်းတေႃႇ ၶႃႈႁဝ်းၸၢႆးဝၼ်းလႄႈ သူင်ႇၶၢဝ်ႇပၼ်ၶႃႈႁဝ်းၸၢႆးဝၼ်း ၵူဝ်ၵူၼ်းမိူင်းႁဝ်းၶႃႈ လႆႈတုၵ်ႉၶယၢပ်ႇၽိုတ်ႇ ယွၼ်ႉၶႃႈႁဝ်းၸၢႆးဝၼ်းလႄႈ တေဢမ်ႇလၢတ်ႈၸိုဝ်ႈဝၢၼ်ႈ ၸိုဝ်ႈဢိူင်ႇမၼ်း ၵွပ်ႈပိူဝ်ႈဝႃႈ ပဵၼ်ၼႂ်းၸႄႈဝဵင်းမိူင်းၼွင် ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ SSPP ယူႇထုင်ႉမၢဝ်း ဢိူင်ႇ 19 ဝၢၼ်ႈဢုပ်ႉပိူင်ႇ တၢၼ်ႇမိူင်းလွတ်ႈလႅဝ်းသဝ်းၶေႃသေတႃႉ ၵူၺ်းၵႃႈ ဢမ်ႇမေႃႁဵတ်းၵၢၼ်သင် တႃႇၵူၼ်းမိူင်း ပၢႆးပိင်ႇၺႃႇ ပၢႆးယူႇလီ ပၢႆးၽုၵ်ႇသွမ်ႈ ပၢႆးမၢၵ်ႈမီး ဢမ်ႇမေႃႁဵတ်း တႃႇၵူၼ်းမိူင်းသေဢၼ်။ ဢၼ်ၶိုၼ်ႈယႂ်ႇမၼ်းတႄႉ ယႃႈၽိၼ်ႇ ယႃႈမႃႉ ၼမ်လိူင်ႇပေႇၸႂ် မႃးလဵပ်ႈႁဵၼ်း မႃးလဵပ်ႈႁဵၼ်း TNLA ၶဝ်ဢုပ်ႉပိူင်ႇၼမ်ႉၶမ်း တူၺ်းဢိတ်းလူး ပေႃးပႆႇမေႃ ၵၢၼ်ဢုပ်ႉပိူင်ႇၽွင်းငမ်း ဝၢၼ်ႈႁိုဝ်ဝဵင်းႁိုဝ် ၵႂႃႇယွၼ်းႁဵၼ်းဢဝ် ႁဵၼ်းသွၼ်ဢဝ်တီႈသိုၵ်းပလွင် TNLA ၶဝ်ၽွင်ႈၼႃႇ။ ယွၼ်းၵိၼ်ၶဝ်ႈ ယွၼ်းၵိၼ်ၶီႈၶဝ်ပႃးၽွင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းပွတ်းၼၼ်ႉ ၼႆၶႃႈၼေႃႈ။ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃးၼႆ ၸႃႉႁဝ်းၶႃႈၸိူဝ်းၼႆႉ သမ်ႉပဵၼ်လွင်ႈတၢင်းဢၼ်ၶဝ်ဢမ်ႇၵျိူၵ်ႈဢမ်ႇၼႃႇလူဝ်ႇ ပဵၼ်လွင်ႈတၢင်းၽိတ်းၶဝ်ယူႇလွၼ်ႉလွၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈဢွၵ်ႇလၢတ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ ပဵၼ်ၵၢၼ်တႆး ပဵၼ်ၵၢၼ်တႆးၶႃႈ။ ၵူၺ်းၵႃႈ တႆးလၢတ်ႈၼႆႉ တႆးၽိတ်းၶႃႈၼႃႇ။ တႆးလၢတ်ႈၼၼ်ႉ တႆးၽိတ်းၶႃႈ။ တႆးလၢတ်ႈၼၼ်ႉ တႆးၽိတ်း။ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇႁဵတ်းၼၼ်ႉ ပဵၼ်ဢၼ်ထုၵ်ႇမႅၼ်ႈ ၵူႈၸုမ်းၸုမ်းၼႆ ဢၼ်ၼႆႉၵေႃႈ တိုၼ်းတေလႆႈႁူႉၵၼ် တႅၵ်ႇလႅင်းယူႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မိူင်းတႆးပွတ်းႁွင်ႇႁဝ်းၶႃႈ ၵမ်ႈပႃႈၼမ်ၶႃႈ လွင်ႈၼႆႉ။ တပ်ႉသိုၵ်း TNLA ယိူင်းမၢႆလူင်တႄႉ တေသိုပ်ႇယၢင်ႈၸူး တိုၵ်းပႅတ်ႈတပ်ႉသိုၵ်းၸိုင်ႈတႆး RCSS ၼႂ်းၶၢဝ်းတၢင်း ပွတ်းပွတ်းၵူၺ်း ဝႃႈၼႆ။ ယွၼ်ႉတပ်ႉသိုၵ်း RCSS ယူႇၽၢႆႇလင်သိုၵ်းမၢၼ်ႈသေ ၸွႆႈသူင်ႇႁႅင်းသိုၵ်းၸူး ထူဝ်းၶိုၼ်ႈပွတ်းႁွင်ႇ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 23 3 လိူၼ် ပီ 2025 ပီ 2025 ၼႆၶႃႈၼေႃႈ မီးၶၢဝ်ႇဝွင်ႈဝႅင် ဢွၵ်ႇမႃးယဝ်ႉဝႃႈ ၽႂ်ယူႇၽၢႆႇလင်သေ ၸွႆႈသိုၵ်းမၢၼ်ႈ လွင်ႈပိူင်ပဵၼ်တႄႉမၼ်း ဝႃႈၼႆ။ တပ်ႉသိုၵ်း TNLA ၵၢဝ်ႇထိုင်ဝႃႈၼင်ႇၼႆ ၶႃႈယွၼ်းဢဝ်ၽိုၼ်လိၵ်ႈၼႆႉသေ ထၢမ်ထိုင်တပ်ႉသိုၵ်းၸိုင်ႈတႆး RCSS ၸွင်ႇၸႂ်ႈလွင်ႈတႄႉယူႇၶႃႈႁႃႉ သူယူႇၽၢႆႇလင်သေ ၸွႆႈသိုၵ်းမၢၼ်ႈႁႃႉၼႆ။ ဢၼ်ၼႆႉၵေႃႈ ၶႃႈယွၼ်းတွပ်ႇဝႃႈ တႅၼ်းပၼ် RCSS ဢိတ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈပဵၼ်ၵူၼ်းမိူင်းၵူၺ်း။ ဢၼ်တီႈၶဝ်တႅမ်ႈလႄႈ ၵေႃႉဢၼ်ထၢမ်ၼၼ်ႉၼႆ ၶႂ်ႈထၢမ်ဝႃႈ သိုဝ်ႈသိုဝ်ႈၵေႃႈ သမ်ႉဢမ်ႇႁတ်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်မၢၼ်ႈၼႆႉ ဢၼ်ပဵၼ်လူင်ပွင်ၸိုင်ႈမိူင်းမၢၼ်ႈၼၼ်ႉ ပဵၼ်ၽႂ်မီးႁႅင်းယႂ်ႇ။ ယဝ်ႉ RCSS မၼ်းပဵၼ်ၸုမ်းသိုၵ်းလုၵ်ႉၽိုၼ်ႉ ၸုမ်းၼိုင်ႈၵူၺ်း သမ်ႉတေၵႂႃႇယူႇတၢင်းလင်ႁေ ပၼ်ႁႅင်းသိုၵ်းမၢၼ်ႈ တႃႇတေတိုၵ်းလိုပ်ႈ သိုၵ်းၸၢဝ်းၶိူဝ်းၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ ၵူၼ်းတႅမ်ႈတၢင်ႇၼၼ်ႉ ဢွၵ်းဢေႃၵုင်ႈဝႆႉၶႃႈၼေႃႈ။ ဢွၵ်းဢေႃၵုင်ႈလႄႈ တေပဵၼ်ၵူၼ်းဢမ်ႇမီးဢွၵ်းတဵမ်ထူၼ်ႈၸိူင်ႉၼၼ်ၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽၢႆႇၶူဝ်းၶဵဝ် ႁိုဝ် ၽၢႆႇၶူဝ်းလၢႆးၵေႃႈယဝ်ႉ ဢၼ်ဝႃႈယူႇၼႂ်းၵႄႈၵၢင်ႁေလၢတ်ႈ ပေႃးပဵၼ်ၽၢႆႇတပ်ႉသိုၵ်းႁေလၢတ်ႈၼၼ်ႉၼႆ ပေႃးဝႃႈလွင်ႈလၢတ်ႈလွင်ႈၵၢၼ်သိုၵ်း ႁိုဝ် လွင်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆၼၼ်ႉၼႆ မိူၼ်ၸိူင်ႉၼင်ႇ ၽၢႆႇၶူဝ်းၶဵဝ်ၼႆႉ ဢမ်ႇႁၢမ်ႈတၢပ်ႈၵၼ်လႆႈၶႃႈၼႃႇ၊ ဢမ်ႇႁၢမ်ႈတၢပ်ႈၵၼ်လႆႈ။ မိူၼ်ၸိူင်ႉၼင်ႇ ၽၢႆႇၶူဝ်းလၢႆးၼႆႉတႄႉ တိုၼ်းႁူႉလႆႈဝႃႈ ႁၢမ်ႈတၢပ်ႈၵၼ်လႆႈၼႃႇ၊ တိုၼ်းႁူႉဝႃႈ ႁၢမ်ႈတၢပ်ႈၵၼ်လႆႈ ဢမ်ႇပၼ်လွင်ႈသေၼႆႉၼၼ်ႉ ထိုင်တီႈၵူၼ်းမိူင်းသေဢမ်ႇၵႃး ယဝ်ႉၵေႃႈ တေဢမ်ႇႁႂ်ႈသေၼႄပႃးၸုမ်းၶူဝ်းၶဵဝ်ၼၼ်ႉ။ RCSS ယိုၼ်ႈမိုဝ်းႁႃၵူႈမူႇၵူႈၸုမ်း ၵူၺ်းၵႃႈ ၵူႈမူႇၵူႈၸုမ်း တွင်ႈသမ်ႉၶိုၼ်းယိုၼ်ႈမိုဝ်း တႃႇတေ တွင်ႈတေသမ်ႉၶိုၼ်းယိုၼ်ႈမိုဝ်း ၶဝ်ႈၵႂႃႇၵုမ်းမိုဝ်းၵၼ်တင်း RCSS ၼႆႉ ဢမ်ႇမီးၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူႈၸုမ်းၸုမ်းၼၼ်ႉ ၽႂ်ယူႇပႃႈတႂ်ႈမၢၼ်ႈ ၽႂ်ယူႇၽၢႆႇလင်မၢၼ်ႈသေ ၸွႆႈသိုၵ်းမၢၼ်ႈ တိုၵ်းလိုပ်ႈ ၸုမ်း TNLA ၸုမ်းသိုၵ်းၶၢင် ၸုမ်းသိုၵ်းၵူဝ်းၵၢင်ႉၼႆႉ ဢမ်ႇလၢတ်ႈၵေႃႈ တႆးႁဝ်းလီႁူႉယူႇ။ ၵူၺ်းၵႃႈ ဢၼ်ဢမ်ႇႁူႉၼၼ်ႉ တေပဵၼ်ပေႃႈမၼ်းၵူၺ်း ဢၼ်တေဢမ်ႇႁူႉ။ ၵွပ်ႈပိူဝ်ႈဝႃႈ လွမ်ပိူၼ်ႈလွမ်ၸူႉ ထႅမ်ႁႅင်းသိုၵ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇဝႃႉ UWSA SSPP ၶဝ်ၸိူဝ်းၼႆႉ ၽွမ်ႉတႃႇတေဢဝ်ႁူမ်ႇလူမ်ႈလႄႈ ငူပ်ႉယီႉၵၼ်တင်းသိုၵ်းမၢၼ်ႈ ဢမ်ႇယၢမ်ႈပဵၼ်ပၢင်တိုၵ်းၵၼ်သေပွၵ်ႈ။ ဢၼ်ၼႆႉ ၽႂ်တေထဵင်လႆႈၶႃႈ။ ၵမ်းၼႆႉ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃးၸိူင်ႉၼၼ်ၼႆ ပေႃးၼႆၸိုင် ဢၼ်တီႈၶဝ်ၼႄဝႃႈ RCSS ယူႇၽၢႆႇလင်မၢၼ်ႈ ယဝ်ႉ RCSS မၼ်းပဵၼ်လူင်ပွင်ၸိုင်ႈဢေႃႈၶႃႈႁႃႉ။ ဢၼ်ၼႆႉ ၶႃႈတေတွပ်ႇပၼ်ဝႃႈ ပၢႆးဝူၼ်ႉၵူၼ်းငိူဝ်ႈ ဢမ်ႇၸၢင်ႈဢဝ်သင်လၢတ်ႈလႄႈ တႅမ်ႈတၢင်ႇၵူၺ်းၼႆ ၶႃႈႁဝ်းၵေႃႈ တေပၼ်တၢင်းႁၼ်ထိုင်ၸိူင်ႉၼၼ်ၶႃႈၼႃႈ။ ဢၼ်ၼႆႉၵေႃႈ ဢၢႆႈလွႆၶေႃ တႅမ်ႈတၢင်ႇဝႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ၵူၼ်းလူင်ၼႂ်းၸုမ်းဝၢၼ်ႈႁႆး ပၼ်လုၵ်ႈၼွင်ႉတပႄးမၼ်း မီးၵူၼ်းဢဝ်ႁူမ်ႇလူမ်ႈပၼ်ႁဵင်ၵဝ်ႇထမ်ႇမတႄႉၼႃႇ။ ၵိုင်ႇတၢင်းမၼ်းမႅၼ်ႈႁႅၼ်ႇယူႇ ၵိုင်ႇတၢင်းမၼ်းလႅတ်းႁႂ်ႈၵူၼ်းလူင်သိုၵ်းဝၢၼ်ႈႁႆး ဢၼ်ပဵၼ်ငဝ်ႈၸုမ်းၼၼ်ႉယူႇၼႆၶႃႈၼေႃႈ။ ထႅင်ႈဢိတ်းမႃးၼႆႉ ပေႃးမၼ်းၼႃႇ မၼ်းမေႃလႄး မၼ်းလႄးႁႅင်းၼႃႇၼႆ မၼ်းၵႂႃႇလႄးၺႃးပႃႈတႂ်ႈငၢမ်ႇၶႃႇၸေႃးမိူင်းၼၼ်ႉၼႆ ၵူၼ်းလူင်ဝၢၼ်ႈႁႆးၼႆႉ ဢမ်ႇမီးၵႃႈၶၼ် တေလႆႈယူႇပႃႈတႂ်ႈၽႃႇတိၼ်ဢၢႆႈလွႆၶေႃၸီႉသင်ႇ တင်းပိုၵ်းၼႆႉ။ ဢၼ်ၼႆႉ သူဢမ်ႇယုမ်ႇၼႆၵေႃႈ ပႂ်ႉတူၺ်းၶႃႈၼႃႈ။ ပေႃးၶႃႈႁဝ်းၸၢႆးဝၼ်းၵေႃႈထတ်းၼႆတႄႉ မၼ်းတိုၼ်းတႅတ်ႈတေႃးၵမ်းသိုဝ်ႈၶႃႈၼႃႈ။ တူဝ်ၸုၵ်းမၼ်ႈယူႇၼႂ်းမိူင်းတႆးသေ တိုၵ်းသူၼ်းလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းမိူင်းတႆးၼၼ်ႉ ပဵၼ်ဢၼ်ႁၢင်ႈလီ ထၢင်ႇႁၢင်ႈလၢတ်ႈ ဢမ်ႇမီးတီႈလီဢၢႆတႄႉယဝ်ႉ။ ပေႃးမိူၼ်ၼင်ႇၵမ်ႈၽွင်ႈပႃး တင်းၵဝ်ၶႃႈ ဢၼ်ပၢႆႈယူႇၼွၵ်ႈမိူင်းတႆး တင်းႁိူၼ်းတင်းယေးသေ ဢွၼ်တႆးၶီႈယၢၼ်ႈ ဢွၼ်ပိူၼ်ႈ တၵ်းၸိုဝ်ႈမိူၼ်ၸီႇၼႃႇ တမ်ႇတႃႇသေ သေၼႄဝႃႈ သၢင်ႈၽႅပ်ႉတၢင်းလႂ်ၸၢတ်ႈ ၸၼ်ႉလၢတ်ႈတႅမ်ႈ ႁႂ်ႈၵုင်ႇမုၼ်သိုၵ်းၶႃႈသိုၵ်းတႆးတူၵ်း လႄႈ ဢၢင်ႈဢဝ်ၽိင်ႈထုင်း ၸိူဝ်ႉၸၢတ်ႈသေ ဢွၼ်ပိူၼ်ႈႁဵတ်းပွႆး ပဵၼ်တႃႇလၢႆယူႇ လၢႆယူႇ ၼႂ်းမိူင်းပိူၼ်ႈၼၼ်ႉတႄႉ မီးတီႈလီဢၢႆတင်းၼမ် တႄႉတႄႉၶႃႈ တႄႉတႄႉယဝ်ႉ။ ယႃႇထၢမ်ဝႃႈ ဢမ်ႇပႃးမႂ်းႁႃႉၼႆၼႃႇ။ ၵဝ်ၶႃႈတႃႉ ပႃးတူဝ်ၵဝ်ၶႃႈ ၵေႃႉတႅမ်ႈသေ လႅပ်ႈလွႆႉ ၵဝ်ၶႃႈၵေႃႈ ၼႃႈၼႃမိူၼ်ၵၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၶႂ်ႈသႄႉတႄႉ ဢမ်ႇၸႂ်ႈ ၵူၺ်းၵႃႈ ၶႂ်ႈလၢတ်ႈလွင်ႈတႄႉ ၵူၺ်းၵႃႈ ဢမ်ႇႁတ်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းမႃးထတ်းၸိူင်ႉၼႆ ဢၼ်တီႈလၢတ်ႈလွင်ႈတႄႉၼႆႉၼႆ ပေႃးပိူၼ်ႈလၢတ်ႈလွင်ႈတႄႉၼႆ မၼ်းပဵၼ်ၸိူင်ႉႁိုဝ်လႃႇ။ ႁဝ်းၶႃႈတႄႉ ပဵၼ်ၵူၼ်းမိူင်းၵူၺ်း ဢမ်ႇလႆႈၵမ်ၵွင်ႈ ဢမ်ႇလႆႈပဵၼ်ၵူၼ်းသိုၵ်း ဢမ်ႇလႆႈၵိၼ်ၶဝ်ႈတပ်ႉသိုၵ်းသေ ဢွၵ်ႇမႃးလၢတ်ႈ တိုၵ်းသူၼ်းႁႂ်ႈၵူၼ်းမိူင်းပွင်ႇၸႂ်ၼႃႇ။ ဢၼ်ၼႆႉၵေႃႈ ဝၼ်းထီႉ 23 3 လိူၼ် ပီ 2025 ၼႆႉ သိုၵ်းလွႆၸီႉသင်ႇႁႂ်ႈသိုၵ်းတႆး SSPP ထွႆတပ်ႉဢွၵ်ႇ ဢၼ်တူင်ႉၼိုင်ဝႆႉ ယူႇၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ ၼႆလႄႈ တင်းသွင်ၽၢႆႇ ၸင်ႇလႆႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ။ ၽၢႆႇသိုၵ်းလွႆ ဢဝ်ဢဵၼ်ႁႅင်းတင်းၼမ်သေ ၶိုၼ်ႈၵၢပ်ႈဝႆႉတီႈတပ်ႉသိုၵ်း SSPP ၶူဝ်းၶဵဝ်ယူႇ သင်ဝႃႈဢမ်ႇထွႆပၼ်ၼႆၸိုင် သင်ဝႃႈဢမ်ႇထွႆပၼ်ၼႆၸိုင် ပၢင်တိုၵ်းသိုၵ်းလွႆလႄႈ SSPP တေၵိူတ်ႇၶိုၼ်ႈဢမ်ႇႁၢင်ႉ ၵူၼ်းမိူင်းၼႂ်းပိုၼ်ႉတီႈတႄႉ မႆႈၸႂ်ဝႆႉယူႇ။ ပေႃးဝႃႈ RCSS ၼႆတႄႉ ၶဝ်တိုၼ်းတေဢမ်ႇထွႆၶႃႈၼႃႇ။ ပေႃးဝႃႈသိုၵ်းလွႆၼႆတႄႉ ၽၼ်းပေႃးတေပၢႆႈၶဝ်ၼႃႇ။ ဢၼ်ၼႆႉတႄႉ သင်ဝႃႈၶဝ်ပဵၼ်ပၢင်တိုၵ်းသိုၵ်းလွႆတႄႉတႄႉၼႆ ဢၼ်ၼၼ်ႉၶႃႈၼႃႇ ၵဝ်ၶႃႈႁၼ်ထိုင်ဝႃႈ လွင်ႈတႆးတေၽွမ်ႉႁူမ်ႈၵၼ်ၼႆတႄႉ မၼ်းဢမ်ႇယၢပ်ႇၶႃႈ။ သင်ဝႃႈၶဝ်ထွႆပၼ်လၢႆလၢႆ ဢမ်ႇတိုၵ်း ဢမ်ႇလႆႈယိုဝ်းၵၼ်တင်းသိုၵ်းလွႆ ႁႂ်ႈလႆႈထွႆၼၼ်ႉတႄႉ လွင်ႈၽွမ်ႉႁူမ်ႈၵၼ်တႆးၼၼ်ႉ တိုၼ်းဢမ်ႇပဵၼ်မႃးလႆႈၼႆ။ မၼ်းမီးသွင်လွင်ႈၼႆၵူၺ်းၶႃႈ။ ၸွမ်းတူၺ်းတီႈၼႆႈၵူၺ်းၵေႃႈႁူႉယဝ်ႉ လွင်ႈတၢင်းၸိူဝ်းၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽၢႆႇၶူဝ်းၶဵဝ်တႅမ်ႈတၢင်ႇၶႃႈၼေႃႈ။ တေမႃးၽတ်းႁေႃးပၼ်ႁႅင်းၸႂ်ၶဝ်ဢိတ်းၼိုင်ႈၶႃႈၼႃႈ။ တေမႃးၽတ်းႁေႃးပၼ်ႁႅင်းၸႂ်ၶဝ်ဢိတ်းၼိုင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ ဢုပ်ႇဢဝ်ၼမ်ႉလၢႆးပေႃးၽူင်ႉၽၢၼ်ၽၢၼ်လႄႈ သမ်ႉဢမ်ႇႁဵတ်းသင်ပၼ်လႆႈၼၼ်ႉ ဝႆႉပၼ်တပ်ႉလူမ်းလူင်မိူင်းထႆးၶဝ်ၵူၺ်းၼႆၶႃႈၼေႃႈ။ ဝႆႉပၼ်တပ်ႉလူမ်းမိူင်းထႆးၶဝ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉၶႃႈတေမႃးယုၵ်ႉယွင်ႈပၼ်ဢိတ်းၶႃႈၼေႃႈ။ ဢၼ်ပေႃးဝႃႈမီးၵူၼ်းမိူင်းထႆးၼႆၼႆႉ ၸႃႉဢၼ်သႂ်ႇၶဝ်ႈလႄႈသၢင်ႈၶဝ်ႈသၢင်ႈငိုၼ်းပၼ်သူသတ်းသႂ်ႇၼၼ်ႉ ယူႇသမ်ႉတေလႆႈယွၼ်းၵိၼ်ၶီႈဝႃႉၶီႈမၼ်ႈၵူၺ်းယူႇၼေႃႈ။ ပေႃးပဵၼ်တႆးတႄႉ လူဝ်ႇလႆႈသႄႉၸိူင်ႉၼႆ လီဢႃႈ ၼႂ်းၸုမ်းၶူဝ်းၶဵဝ်ၼႆႉၼႃႈ။ လၢတ်ႈယူႇပႅပ်ႈပႅပ်ႈ ယူႇမိူင်းပိူၼ်ႈ ဢသၢင်ႇလၢတ်ႈၵၢၼ်မိူင်းၵၢၼ်သိုၵ်း ငဝ်းဢမ်ႇတႄႉပၢႆဢမ်ႇၵွႆၼၼ်ႉ ဝႆႉပၼ်တပ်ႉလူမ်း ၽီႁုင်မိူင်းထႆးၶဝ်။ ႁဝ်းတႄႉပဵၼ်ၽီႁုင်မိူင်းထႆးၼႆႉ လႆႈလဵင်ႉၶဝ်ႈၽီႁုင်မိူင်းတႆးဢႃႈၼႃႇ။ ၽီမူၺ်ႉၸိူဝ်ႉမူၺ်ႉၸၢတ်ႈ ၽီႁူဝ်ပုတ်းႁၢင်ၶၢတ်ႇ မိူၼ်ၸိူင်ႉၼၼ် ဢၼ်သႂ်ႇသိူဝ်ႈၶူဝ်းၶဵဝ်ႁေၵေႃႈ ဢမ်ႇႁတ်းပျႃးၼႃႈၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ၶႃႈတေတွပ်ႇပၼ်ၶႃႈ။ လွင်ႈတၢင်းဢၼ်ၶဝ်တေသႄႉၵေႃႈ ၵဝ်ၶႃႈၵေႃႈတေလၢတ်ႈလွင်ႈတႄႉဢၼ်ၶဝ်တွပ်ႇမႃး လႄႈၶႃႈၵေႃႈတေတွပ်ႇပၼ်ၶဝ်ၶိုၼ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ ယူႇမိူင်းပိူၼ်ႈသေ မႃးႁႃၶႅၼ်ပိူၼ်ႈ ႁဵတ်းတီႈမိူင်းတႆးသေၵွၼ်ႇ။ ၵဝ်ၶႂ်ႈၶူဝ်ၼႃႈသူတႄႉ ယူႇမိူင်းပိူၼ်ႈသေ ၵုမ်ႇၼႄဝႃႈ သိုၵ်းၸုမ်းၼၼ်ႉပဵၼ်ၼႆ ပဵၼ်ၼီယူႇ။ တူဝ်မၼ်းတႄႉ သိုၵ်းၵေႃႈဢမ်ႇၸႂ်ႈ တူဝ်မၼ်း ၶႅၼ်းပႅတ်ႈလၢႆသေသိုၵ်း လၢႆပုၼ်ႈယဝ်ႉလူး။ ယူႇမိူင်းပိူၼ်ႈသေ ႁႃၼႄသိုၵ်းတၢင်ႇၶိူဝ်းၶဝ် မိူၼ်ၼၼ်ယူႇ မိူၼ်ၼၼ်ပဵၼ်ၼႆ။ ၵမ်ႈဝႃႈ မိူင်းတႆးတေၵွႆမူတ်း တေႁၢႆမူတ်းဝႃႈ တူၺ်းတၢင်းလၢတ်ႈတၢင်းၸႃၶဝ် ၼိူဝ်လူမ်းၼိူဝ်လႅင်းတႄႉ ပေႃးလႅပ်ႈၵျႃႉသေ မိူင်းငႃႈလၢႆးဝႃႈ လႅပ်ႈတေဢမ်ႇမီးတီႈလီယူႇလီၵိၼ်သင်ယဝ်ႉႁေ ၵူၺ်း ပေႃးမႃးတူၺ်းၼႂ်းပိုၼ်ႉတီႈတႄႉ တေႁူႉၵၼ်လီၵႃႈၼႆၶႃႈၼေႃႈ။ ႁူႉလီၼႃႇ ၼႃႇ ႁူႉလီၼႃႇ။ သင်လႄႈဢမ်ႇႁူႉလီလႃႇ ၵူၼ်းမိူင်း ဢၼ်မီးႁိူၼ်းတႅၵ်ႇဢုတ်ႇၵေႃႈ ပၢႆႈ သမ်ႉၵၢႆပဵၼ်ႁိူၼ်းဢုတ်ႇႁၢမ်း ဢၼ်ပဵၼ်ႁိူၼ်းၽၢၵ်ႇ ယဝ်ႉၵေႃႈပဵၼ်ႁိူၼ်းၶႃး ၵွႆပဵၼ်ႁိူၼ်းၽင်ႉ ၽုၵ်ႇၽင်။ ဢၼ်ၼႆႉမၼ်းပွင်ႇဝႃႈ လႆႈႁၼ်တႂ်ႈတႃယဝ်ႉ။ ၼႂ်းၸုမ်းၶူဝ်းၶဵဝ်ႁဵတ်းၸိူင်ႉႁိုဝ် ၼႃႇသေမိူင်းငႃႈလၢႆးၵွၼ်ႇ ႁဵတ်းတေႃႇတႆး ၸွင်ႇမႂ်းႁူႉ။ ဢၼ်တီႈယူႇဝႃႈ လွမ်ၸူႉႁႅင်းသေ ၵူၼ်းမိူင်းထႆးၼၼ်ႉ ပဵၼ်ၽီႁုင်ဢၼ်ဝႃႈၼၼ်ႉ မႂ်းၶိုၼ်းသွင်ႇဢႅပ်ႇၸမ်တူၺ်း ၼႂ်းၸႂ်လႄႈၼႂ်းႁူဝ်မႂ်းၼၼ်ႉ ၸွင်ႇမီးၸႂ်ၵူၼ်းယူႇႁိုဝ်ၼႆ ၶိုၼ်းၵႂႃႇလၢတ်ႈ တီႈပေႃႈမႄႈမႂ်းၼႃႇ ၼႃႇ။ ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၵိၼ်ဝူဝ်းပိူၼ်ႈယဝ်ႉ သမ်ႉပၢႆဢွၵ်ႇၶၢဝ်ႇဝႃႈ သိုဝ်ႉလဵင်ႉလုၵ်ႈၼွင်ႉတပႄး ပီလိူၼ်ၼိုင်ႈသွင်တူဝ် ၼိုင်ႈမုၵ်ႉၼိုင်ႈၸုမ်း ၵႃႈၼၼ်ႉၵႃႈၼႆႉ မိူၼ်ၸိူင်ႉၼင်ႇၽူႈၶၢၼ်ပၢၵ်ႇ ၼႂ်းၸုမ်းသူၼႆႉ မီးၽႂ်လႂ်ယုမ်ႇလႃႇ။ မိူဝ်ႈၼႆႉၵဝ်ၶႃႈ မိူဝ်ႈၼႂ်းဝၼ်းထီႉ 24 ၼၼ်ႉ ၵဝ်ၶႃႈလႆႈလၢႆႉသူတ်းၵႂႃႇ ၵူၼ်းဢၼ်ၵမ်ႉထႅမ်ပၼ်ႁႅင်းသူၼၼ်ႉ တေမီးယူႇသွင်တူဝ်ၵူၺ်း။ သွင်တူဝ်ၼၼ်ႉၼႆ မီးၵႃႈၶၼ်တွၼ်ႈတႃႇၶႃႈႁဝ်းယူႇႁႃႉ။ ဢမ်ႇမီးၵႃႈၶၼ်သင် ဢမ်ႇမီးၵႃႈၶၼ်သင်။ မႃႁဝ်ႇယင်းတေမီးၵႃႈၶၼ် ၼမ်သေၵူၼ်းဢၼ်ပၼ်ႁႅင်း ၸုမ်းၶူဝ်းၶဵဝ်ၼၼ်ႉၼႃႇ ၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ပေႃးပိူၼ်ႈလၢတ်ႈဝႃႈ သူၵဵပ်းသိုၵ်းၵႂႃႇႁဵတ်းသင်ၼႆ ႁၢမ်ႈႁဵတ်းၵႅင်ႈတွပ်ႇဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၼႂ်းဝၼ်းမိူဝ်ႈၼႆႉ သူပ်းလၢတ်ႈမဵဝ်းၼိုင်ႈ ၵျၢင်ႉတၢင်းၵႅတ်ႇ သမ်ႉႁဵတ်းထႅင်ႈမဵဝ်းၼိုင်ႈၼႆႉ သမ်ႉမႃးသႄႉၵူၼ်းမိူင်းထႆးယူႇတိၵ်းတိၵ်း။ ၵူၼ်းမိူင်းထႆးၼႆႉ ဢွႆႇၶဝ်ႈသူ ဢမ်ႇၸႂ်ႈသူလႄႈ ႁူမ်ႇလူမ်ႈပၼ်ၵူၼ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်း မိူင်းထႆး။ ၵူၼ်းဢၼ်လႆႈပၢႆႈၶဝ်ႈမိူင်းထႆးၼႆႉ ပၢႆႈၵွပ်ႈသင် ပၢႆႈၵွပ်ႈၸုမ်းဢၢႆႈၶဵဝ်မႅင်းမူၼ်းတွမ်ၶီႈၶဝ် ၸွင်ႇႁူႉၼႄႇ။ ၼႂ်းဝၼ်းမိူဝ်ႈၼႆႉ ပေႃးဢမ်ႇႁူႉၼႆၵေႃႈ ၵဝ်ၶႃႈၸၢႆးဝၼ်း တေလၢတ်ႈဢဝ်ၵုသူဝ်ႇမၼ်း ပၼ်ၵူၼ်းငိူဝ်ႈ ႁႂ်ႈမၼ်းလႅတ်းဢိၼ်ႇ ၸွင်ႇတေလီၶႃႈႁိုဝ် ၼႃႇ။ ဢၼ်ၼႆႉၵေႃႈ တေၽတ်းႁေႃးပၼ် ႁႂ်ႈမၼ်းလီလီၼႆၶႃႈၼေႃႈ။ ၵူဝ်ဢမ်ႇမီးၵူၼ်းပၼ်ႁႅင်းၶဝ်ၶႃႈ။ တူၺ်းၼႂ်းပိုၼ်ႉတီႈတႄႉ တေႁူႉၵၼ်လီၵႂႃႇ ဝႃႈတၢင်းဢၼ်ယူႇမိူင်းထႆးသေလၢတ်ႈလႄႈ တီႈဢၼ်ယူႇမိူင်းတႆးၼႆႉ ႁဵတ်းသေ မၼ်းပိူင်ႈၵၼ်မိူၼ်ၽႃႉလႄႈလိၼ် ၵႂႃႇၵၼ်ၵႃႈႁိုဝ်ၼႆ။ တပ်ႉလူမ်းမိူင်းထႆးၶဝ်ၼႆႉ ၼမ်ၵေႃႈၼမ်လၢႆ ၼမ်ၶီႈၵႂၢႆးပၢၼ်ၼမ်ႉ ၼႃႇသေ ပႅတ်ႈလၢႆႁေ ၶီႈၵႂၢႆးပၢၼ်ၼမ်ႉယဝ်ႉ ၼမ်ႉထႅင်ႈၵွၼ်ႇယဝ်ႉ လၢတ်ႈဢုပ်ႇ ထူဝ်ႉဢုပ်ႇ ထူဝ်ႉဢုပ်ႇထႃႉ ႁႃၶႃႉၶၢႆၸိုဝ်ႈ ၸုမ်းၼၼ်ႉၸုမ်းၼႆႉ ၼႆႉပဵၼ်ၼီႈ ၼႆၼၼ်ႉ ဝႆႉပဵၼ်တပ်ႉလူမ်းလူင်မိူင်းထႆး ဢၼ်ယူႇၽၢႆႇလင် ၸုမ်းၸူၼ် RC ၸုမ်းၸူၼ် RC ၶဝ်လႄႈ ၸုမ်းၸူၼ်ၵႆႉယႃႉၶူဝ်တၢင်း RC NCA ၶဝ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈယိၼ်းၶၢဝ်ႇလၢႆၵေႃႉတႄႉဝႃႈ ပဵၼ်ၽဵတ်ႉဢၢႆႈၽူင်းႁၢၼ်သေႃးလေႃးမွၼ်းတေႃႇ ဢၢႆႈမေႃႁေႃႇၼူၼ်းၵုၺ် ပိူၼ်ႈသိုၵ်းလွႆ တူၺ်းဢဝ်လုၵ်ႈၼွင်ႉမၼ်း ၵႂႃႇလူင်းမိူင်းငရၢႆး တႆႈတဵၼ်းဝႆႈၽြႃး ယွၼ်းသူးႁႂ်ႈၶိုၼ်ႈၵႂႃႇႁွတ်ႈမိူင်းၽီ တၢင်းလီလႄႈ မိူင်းငရၢႆးၼၼ်ႉ တေၵႂႃႇတၢင်းလႂ်ၼႆ ၸဵၼ်းၸႃးတူၺ်းတႄႉ မိူၼ်ၸိူင်ႉၼင်ႇ ၽူင်းႁၢၼ်သေႃးလေႃးမွၼ်းတေႃႇၼႆႉ ယႃႈမႃႉၼၼ်ႉ ယႃႈမႃႉယႃႈဢီး ဢၼ်ပိူၼ်ႈႁဵတ်းဢွၵ်ႇမႃးၼၼ်ႉ ပိူၼ်ႈၵိၼ် 1 မဵတ်ႉ မၼ်းၵိၼ် 10 မဵတ်ႉ၊ ပေႃးပိူၼ်ႈၵိၼ် 10 မဵတ်ႉ မၼ်းၵိၼ် 50 မဵတ်ႉ မိူၼ်ၸိူင်ႉၼင်ႇ ၸၢႆးၸိူင်းႁၢၼ်ဝႃႈၼၼ်ႉၵူၺ်း။ ဢၼ်ၼႆႉလႄႈ ၶႃႈႁဝ်းၵေႃႈ တေတွပ်ႇပၼ်ဝႃႈ ဢၼ်တီႈမီးၶီႇလူတ်ႉၶီႇၵႃးၵႂႃႇၼၼ်ႉတႄႉ ဢမ်ႇၸႂ်ႈ NCA။ NCA ၼႆႉ မၼ်းမီးလၢႆမိူင်း ပဵၼ်သၢၵ်ႈသေႇၽယၢၼ်းလႄႈ ပဵၼ်ၵူၼ်းလႆႈမႃးႁူမ်ႈႁူႉႁူမ်ႈထွမ်ႇၵေႃႈ မီးလၢႆမိူင်း။ ၵူၺ်းၵႃႈ ဢၼ်ပဵၼ်ၶီႈၶႃႈမၢၼ်ႈ UWSA ၼၼ်ႉတႄႉ လႄႇပေႃးၸွတ်ႇႁွတ်ႈၵႂႃႇၵူႈတီႈ ၽႅဝ်တီႈလႂ် ဝၢၼ်ႈႁၢမ်းတီႈၼၼ်ႈ၊ ၽႅဝ်တီႈလႂ် ၵူၼ်းမိူင်းတုၵ်ႉၶတီႈၼၼ်ႈ၊ ၽႅဝ်တီႈလႂ် ဢၼ်တၢင်းမႆႈၼၼ်ႉ ထိုင်တူဝ်ၵူၼ်းမိူင်းတီႈၼၼ်ႈၼႆႉ ယွၼ်းႁႂ်ႈမႂ်းပျႃးၼႃႈမႂ်းသေ ဢွၵ်ႇမႃးလၢတ်ႈၸိူင်ႉၵဝ်ၼႆ ၸွင်ႇမႂ်းႁတ်း ဢၢႆႈၽူႈမႄႈ။ ၼႃႇ တေလၢတ်ႈၼႄႁေ ဢၼ်ၼႆႉၵေႃႈ SSPP ၼႆၶႃႈဝႃႈၼေႃႈ၊ SSPP လီတႂ်ႈတူင်ႇသိၼ်ႈ ၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈ တေလၢတ်ႈၼႄပၼ်လွင်ႈတႄႉမၼ်းႁေ လွင်ႈတၢင်းလီ SSPP ၼၼ်ႉ လီတႂ်ႈတူင်ႇသိၼ်ႈၵူၺ်းၶႃႈ၊ လိူဝ်သေၼၼ်ႉ ဢမ်ႇမီးသင်လီ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ သိုၵ်းမၢၼ်ႈသွၵ်ႈတဝ်ႁႃၸုမ်းၵျႃႇၽႅၼ်ႉ ၼႂ်းဢိူင်ႇၼႃးပွႆး မိူဝ်ႈၼႂ်းဝၼ်းထီႉ 22၊ 3 လိူၼ် ပီ 2025 ယၢမ်းဝၢႆးဝၼ်း 3 မူင်းဝၢႆးဝၼ်း သိုၵ်းမၢၼ်ႈဢဝ်ႁႅင်းသိုၵ်း တႃႇၵႃးႁူၵ်းလမ်း ၵႃးသိုၵ်းႁူၵ်းလေႃႉ ၶဝ်ႈၵႂႃႇသွၵ်ႈတဝ် ႁႃတီႉၺွပ်းၵူၼ်းၸိူဝ်းႁဵတ်းၵၢၼ်ၵျႃႇၽႅၼ်ႉ ၸွမ်းၸိူဝ်း ၼွင်ဢွမ် ၽၢႆႇဢွၵ်ႇၼမ်ႉႁူးၽျႃးထမ်ႈ ဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင်လႄႈ တီႉၺွပ်းလႆႈၸုမ်းၵျႃႇၽႅၼ်ႉ 20 ၵေႃႉၼႆယဝ်ႉ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတႄႉ ၸုမ်းၵျႃႇၽႅၼ်ႉၵမ်ႈၽွင်ႈၵေႃႈ ပၢႆႈလွတ်ႈဝႆႉ ပၢႆႈၵႂႃႇၵေႃႈ ၵေႃႉတီႈၵေႃႉတၢင်းလႄႈ ငိၼ်းဝႃႈ ပေႃးၽႂ်တီႉၺွပ်းလႆႈၵူၼ်းၶႄႇ ဢၼ်ႁဵတ်းၵၢၼ်ၵျႃႇၽႅၼ်ႉၼႆႉ သိုၵ်းမၢၼ်ႈတေပၼ်ငိုၼ်းသူ ၼိုင်ႈၵေႃႉလႂ် သၢင်ႈပၼ်ငိုၼ်းမၢၼ်ႈ 30 သႅၼ်ပျႃးၼႆၶႃႈ။ ဢေႃႈ ၶႃႈႁဝ်းပွင်ႇၸႂ်ယဝ်ႉၼႆၶႃႈၼေႃႈ၊ ၶႃႈႁဝ်းပွင်ႇၸႂ်ယဝ်ႉ။ ၵမ်းၶႃႈႁဝ်းတေမႃးသပ်းလႅင်းပၼ်ထႅင်ႈဢိတ်းၼိုင်ႈၶႃႈၼႃႈ။ 30 သႅၼ်ပျႃးၶႃႈ။ ၶူဝ်းၶွင်ၸႂ်ႉတိုဝ်းၼႂ်းၵၢၼ်လႅၼ်ငိုၼ်းပိူၼ်ႈၼၼ်ႉၵေႃႈ ၸုမ်းသိုၵ်းမၢၼ်ႈသိမ်းလႆႈမိူၼ်ၵၼ်လႄႈ ဢမ်ႇပႆႇႁူႉႁူဝ်ယွႆႈမၼ်း။ ထိုင်ၶၢဝ်းယၢမ်း 8 မူင်းၵၢင်ၶမ်ႈၼၼ်ႉ ၸုမ်းသိုၵ်းမၢၼ်ႈႁွင်ႉဢဝ်ပႃး ၸုမ်းပျီႇသူႉၸိတ်ႉမၢၵ်ႇၵႅင်း တႃႇႁႅင်းသိုၵ်း 30 ၵေႃႉ ၶီႇၵႃးဢွၵ်ႇဝဵင်းၵႂႃႇ မွၵ်ႈပႅတ်ႇလမ်း မုင်ႈၼႃႈၵႂႃႇတၢင်းဢိူင်ႇၼႃးပွႆးလႄႈ ထိုင်ဝၼ်းထီႉ 23၊ 3 လိူၼ် ပီ 2025 ၼႆႉၵေႃႈ ၸုမ်းသိုၵ်းမၢၼ်ႈ တိုၵ်ႉသိုပ်ႇသွၵ်ႈတဝ်ႁႃၺွပ်းၸုမ်းၵျႃႇၽႅၼ်ႉ ၸွမ်းႁိမ်းႁွမ်းၼမ်ႉႁူးဝႃႈၼႆ။ တီႈၼမ်ႉႁူးၽျႃးထမ်ႈ ဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင်ၼႆႉ ပဵၼ်ၸုမ်းပျီႇသူႉၸိတ်ႉ 758 ၵုမ်းၵမ်ဝႆႉလႄႈ ၸင်ႇပျီႇသူႉၸိတ်ႉ ပြည်သူ့စစ် 758 လႆႈၵဵဝ်ႇၶွင်ႈၸွမ်း ၸုမ်းၵျႃႉၽႅၼ်ႉႁိုဝ် ၼႆၼၼ်ႉ လႆႈႁူႉၸွမ်းယူႇယဝ်ႉ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်း။ ဢၼ်ၼႆႉၶႃႈၵေႃႈ ပွင်ႇၸႂ်ယဝ်ႉ ပွင်ႇၸႂ်လွင်ႈဢၼ်ၶၢဝ်ႇတႆးလွတ်ႈလႅဝ်း လႆႈတႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ ၶႃႈႁဝ်းၵေႃႈ တေမႃးၽတ်းႁေႃးၼႄ ဢိတ်းဢွၼ်ႇၼိုင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ SSPP ၶဝ်တီႉၺွပ်းၸုမ်းၵျႃႉၽႅၼ်ႉ လႅၼ်ၵိၼ်ငိုၼ်း။ ဢၼ်ၼႆႉပဵၼ်လၢႆးလႆႈငိုၼ်းၶႃႈၼႃႇ၊ ပဵၼ်လၢႆးလႆႈငိုၼ်းလူင်ပွင်ၸိုင်ႈမၢၼ်ႈ။ ၵူၺ်းၵႃႈ ဢၼ်ၶဝ်လႆႈငိုၼ်းၸုမ်းၵျႃႉၽႅၼ်ႉၼၼ်ႉတႄႉၵေႃႈ လႆႈယူႇ။ ၵမ်းၼႆႉ ဢၼ်ၶဝ်မႃးႁၵ်းလင်ၸုမ်းၵျႃႉၽႅၼ်ႉၼႆႉၵေႃႈ သမ်ႉတေပဵၼ်ၼိုင်ႈၵေႃႉ 30 သႅၼ်ၼႆ။ ဢၼ်ၼႆႉၶႃႈၼႃႇ ၶႃႈႁဝ်းတေမႃးၽတ်းႁေႃးၼႄ ထွမ်ႇၵႂႃႇၸွမ်းၵၼ်လွႆးလွႆးၶႃႈ။ SSPP ၶဝ်တီႉၺွပ်းၸုမ်းၵျႃႉၽႅၼ်ႉ လႅၼ်ၵိၼ်ငိုၼ်း လႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၽိတ်းမၢႆမီႈ ၼႂ်းၸႄႈဝဵင်းမိူင်းသူႈ ဝၼ်းထီႉ 24 3 လိူၼ် ပီ 2025။ ဢၼ်ၼႆႉၵေႃႈ ၶိူဝ်းလိူၼ်ၼႆၶႃႈၼေႃႈ။ ၶိူဝ်းလိူၼ် မိူဝ်ႈဝႃးၼႆႉ ယူႇတီႈတပ်ႉသိုၵ်းၸိုင်ႈတႆး SSPP လႆႈဢဝ်ႁႅင်းသိုၵ်းသေ ၶဝ်ႈၽဵဝ်ႈတီႉၺွပ်းလႆႈ ၸုမ်းၵျႃႉၽႅၼ်ႉ လႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ငိုၼ်းၽိတ်းမၢႆမီႈ တီႈၼႂ်းၸႄႈဝဵင်းမိူင်းသူႈသေ သိမ်းတီႉၺွပ်းလႆႈ ၽူႈၵဵဝ်ႇၶွင်ႈ 60 ၵေႃႉမၼ်း လႄႈ သိမ်းလႆႈပႃးတင်းၶိူင်ႈၶူဝ်းၶွင်တင်းၼမ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ SSPP Info ဢွၵ်ႇဝႆႉဝႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႆႈၶဝ်ႈၵူတ်ႇထတ်းၸုမ်းလႅၼ်ၵိၼ်ငိုၼ်းၵျႃႉၽႅၼ်ႉ တီႈဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်းသေ တီႉၺွပ်းလႆႈ ၵူၼ်းမိူင်းၸၢဝ်းၶႄႇ ၸိူဝ်းၽိတ်းမၢႆမီႈ ၵမ်ႈၽွင်ႈလႄႈ ၶိူင်ႈၸႂ်ႉတိုဝ်း ဢၼ်ၵပ်းၵၢႆႇလူၺ်ႈၵၢၼ်လႅၼ်ၵိၼ်ငိုၼ်း ၸိူဝ်းၼႆႉတင်းၼမ်ဝႃႈၼႆ တင်းၼမ်ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 23 လိူၼ်မၢတ်ႉၶျ် တွၼ်ႈတႃႇ တွၼ်ႈၼႂ်ယၢမ်းၵၢင်ၼႂ် မိူဝ်ႈဝႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆး လႆႈၶၢဝ်ႇဝႃႈ ၸုမ်းၵျႃႉၽႅၼ်ႉ ဢမ်ႇၸွမ်းမၢႆမီႈမႃး မီးဝႆႉၼႂ်းထိူၼ်ႇတီႈၼိုင်ႈ ၼႂ်းဢိူင်ႇဝၢၼ်ႈၵျွင်း ၸႄႈဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်း ၸိုင်ႈတႆးပွတ်းၸၢၼ်းၼႆသေ ယူႇတီႈတပ်ႉသိုၵ်းၸိုင်ႈတႆး SSPP ၶဝ်ႈၵူတ်ႇထတ်း ဢွင်ႈတီႈတင်ႈၸုမ်းၶႄႇၵျႃႉၽႅၼ်ႉၼၼ်ႉလႄႈ တီႉၺွပ်းလႆႈ ၸၢဝ်းၶႄႇၽိတ်းမၢႆမီႈ ၵမ်ႈၽွင်ႈလႄႈ ၶူဝ်းၶွင်ဢၼ်ၵဵဝ်ႇၶွင်ႈ မိူၼ်ၼင်ႇ ၾူၼ်းလၢႆလၢႆသႅၼ်း၊ ဢၢႆႇပႅတ်ႉ၊ ၶွမ်ႇပိဝ်ႇတိူဝ်ႇ လၢႆလၢႆသႅၼ်းတင်းၼမ် ဝႃႈၸိူင်ႉၼင်ႇၼႆ။ ၵူၼ်းမိူင်းၶႄႇဢၼ်တေတီႉၺွပ်းလႆႈၼၼ်ႉ တေၶိုၼ်းဢဝ်လွႆးဢၢပ်ႈပၼ်ၽူႈၵဵဝ်ႇၶွင်ႈသေ သူင်ႇပွၵ်ႈမိူဝ်းၶိုၼ်းမိူင်းၶႄႇၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 13 လိူၼ်မေႇ ၼႂ်းပီ 2024 ပူၼ်ႉမႃးၼၼ်ႉ ယူႇတီႈတပ်ႉသိုၵ်းၸိုင်ႈတႆး SSPP ၸီႉသင်ႇႁၢမ်ႈ လုၵ်ႈတပ်ႉလုၵ်ႈၸုမ်း ၼႃႈတီႈၵဵဝ်ႇၶွင်ႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ်ၸုမ်း ၵူႈၸၼ်ႉၸၼ်ႉ ႁူမ်ႈပႃး တင်းပေႃႈမႄႈၵူၼ်းမိူင်း ၸိူဝ်းတူင်ႉၼိုင်ယူႇသဝ်းဝႆႉ တီႈၼႂ်း တီႈဝႆႉ ၵူႈတီႈၵူႈတၢင်းၼၼ်ႉ ဝႃႈၼႆ။ ၼႂ်းၼႃႈတီႈဢုပ်ႉပိူင်ႇၼၼ်ႉ တေလႆႈဢွၼ်ၵၼ်ၵူတ်ႇထတ်း ၸုမ်းၵျႃႉၽႅၼ်ႉလႄႈ တေဢမ်ႇလႆႈႁပ်ႉဝႆႉ ၸုမ်းၵျႃႉၽႅၼ်ႉသေၸုမ်း ၼႆယူႇယဝ်ႉ။ ၸွမ်းၼင်ႇလႆႈဢွၵ်ႇၶေႃႈၸီႉသင်ႇဝႆႉၼၼ်ႉ သင်ဝႃႈထူပ်းႁၼ်ၽူႈလႂ်ၽႂ်သေ မဝ်ႇဝႃႈ ၵဵဝ်ႇၶွင်ႈၸုမ်းလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃႇၽႅၼ်ႉပေႃးၼႆၸိုင် တေတီႉၺွပ်းဢဝ်တၢင်းၽိတ်းၵႂႃႇ ၼႆယူႇယဝ်ႉ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼေႃႈ။ မၼ်းပဵၼ်ၵႂၢမ်းလႆႈၶႃႈ လွင်ႈၼႆႉၼႃႇ၊ မၼ်းပဵၼ်ၵႂၢမ်းလႆႈလွင်ႈၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၵႂႃႇလႆႈၼၼ်ႉၼႆႉ ၶဝ်တိုၼ်းဢမ်ႇႁဵတ်း။ ၵွပ်ႈပိူဝ်ႈၼၼ်လႄႈ ၺွပ်းလႆႈၼိုင်ႈၵေႃႉၵေႃႈ လႆႈငိုၼ်း 30 သႅၼ်၊ ပေႃးလႆႈၺွပ်းလႆႈ 10 ၵေႃႉၵေႃႈ ၵႃႈႁိုဝ်ၶႃႈ၊ 300၊ 300။ ၵမ်းၼႆႉ ပေႃးၺွပ်းလႆႈ 20 ၵေႃႉၶႃႈလူး ၵႃႈႁိုဝ်ၶႃႈလႃႇ။ ဝူၼ်ႉတူၺ်းတီႈၼႆႈ SSPP ၶဝ်ၼႆႉ ႁဵတ်းပုၼ်ႈတႃႇဢဝ်ငိုၼ်း လႄႈ တႃႇတေဢဝ်တူဝ်လွတ်ႈၼၼ်ႉၵူၺ်းၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈၼႆႉ တေလႆႈဝႆႉၸိူင်ႉႁိုဝ် တေလႆႈမီးၵႃႈၶၼ်ၸိူင်ႉႁိုဝ်ၼႆႉ ယူႇတီႈႁဝ်းၶႃႈၵူၺ်းၼႃႇ ယူႇတီႈႁဝ်းၶႃႈၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းယူႇဝၼ်းမိူဝ်ႈၼႆႉ ဢၼ်ၸွမ်းသႄႉၵူၼ်းမိူင်းလႄႈ ၵူၼ်းမိူင်းၶိုၼ်းလၢတ်ႈၶိုၼ်းၼႆႉ သမ်ႉမီးဢၼ်ၸုမ်းဢၼ်သူလဵင်ႉၶဝ်ႈမၼ်းဝႆႉၼၼ်ႉ မႃးႁႃ ပႅတ်ႈသမ်ႉမူတ်းယဝ်ႉၶႃႈ ၵမ်းၼႆႉၼႆႉၼႃႇ သင်ႁဵတ်းႁိုဝ်လႃႇၼၼ်ႉ ယိၼ်းၸူမ်းၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉပွႆႇမႃးဝႆႉထႅင်ႈၼႆၶႃႈၼေႃႈ ၼႆႉၼေႃႈ။ ဢၢႆႈဝၼ်းတႃႇၵျေႃႇၶၢဝ်ႇမိူဝ်ႈၼႆႉ လၢတ်ႈလီလီလႄႈ ပေႃးမႂ်းၵူဝ်တၢႆ ပေႃးမႂ်းၵူဝ်တၢႆၵေႃႈ ၵဝ်ႁၼ်ယူႇႁိူၼ်းမႂ်း ၵဝ်ႁၼ်ယူႇႁိူၼ်းမႂ်းၼႃႇဝႃႈ။ ဢေႃႈၶႃႈ ယႃႇပေႁဵတ်းပႅတ်ႈတၢၼ်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးလၢတ်ႈမႃးၸိူင်ႉၼႆၼႆႉ ၼႂ်းၵူၼ်းၼႆႉ ႁႅင်းမၼ်းၶုၼ်ႇပိုတ်း ၶုၼ်ႇပိုတ်း ဝႃႈလႃႈၵေႃႈ မၼ်းၶႂ်ႈတမ်သူပ်းၶိုၼ်းၵေႃႈဢမ်ႇႁူႉၶႃႈၼေႃႈ။ မၼ်းၶႂ်ႈတမ်သူပ်း ပူၼ်ႉႁတ်းပျႃးၼႃႈပျႃးတႃၶိုၼ်းၵေႃႈဢမ်ႇႁူႉၼႆ။ ႁဝ်းတေဢမ်ႇႁၢႆႉၶႃႈ ၵူၺ်းၵႃႈ ပျႃးၼႃႈပျႃးတႃႁေလၢတ်ႈ ၸႃႉဢၼ်ဢမ်ႇပျႃးၼႃႈပျႃးတႃႁေလၢတ်ႈၼၼ်ႉသမ်ႉ တေမီးမိူၼ်ႁိုဝ်လႃႇ ပိူၼ်ႈဝႃႈ ပေႃးပိူၼ်ႈၶီႈယဝ်ႉၼႆ ၵႂႃႇပႂ်ႉလႄးၵိၼ်ၸိူင်ႉၼၼ်ၼႃႇ တေပွင်ႇသင်တႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉၼႆၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၵႂႃႇ။ ၵူၺ်းၵႃႈ ဢၼ်ၶႃႈႁဝ်းတေ